ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႇၵႂၢႆး ထိုင်ၵၼ်ၶဝ် ငွင်းၸွၵ်းလႅင်တႄႉတႄႉ တႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉတႄႉ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸၢႆးဢိူၺ်း ၼင်ႇၼႆ ၼႆၵေႃႈ မႃးလႆႈထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼေႃႈ ၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်မၢၼ်ႇမၢၼ်ႇ ၼႂ်းဝႃႇမိူဝ်းဢၢင်ႈ ၵႂႃႇထၢမ် မေးမၼ်း ပိူင်ပုင် ပုၵ်ႉၵၽႃႇသႃႇ ၵူဝ်ဝွတ်ႈဝႆႉႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းပူၼ်ႉႁဝ်းၼႆႉ တႅမ်ႈတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆ ဢိူဝ်ႈၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆၶပ်ႉၶိုင်ႈလဵၼ်ႈဢႃႈဝႃႈ ၵမ်းၼႆႉ ပႃႇၸူးသြႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်းၼႃႇလိူဝ်ဢႃႈ သၢႆၽႃႉလင် မႃးလူႇယႃႈတယႃႇၶႄႇ သမ်ႉမႃးၼႆ ၼႆဝႃႈ တွင်းထွမ်ႇတီႈၶမ်းဝၼ်းတႃႉ မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႈပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ သၢၵ်ႈမၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈ ႁႃယၢပ်ႇၼႃႇၼႃႇ တေႃႇယင်းပႆႇပိူင်ၺႃးၼႆႉ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင် မႂ်းၵႅၼ်ႇပီၼႆႉလႄႈ ၵွပ်ႈပိူဝ်ႈသီႇပေႃႈႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်ႉလုၵ်း လူမ်ႉလုၵ်း ၸၢႆးဢိူၺ်း ၸင်ႇဝႃႈ မႂ်းလူႇလူႇလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ် သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ႇၼႃး ပၵၢတ်ႇမၢၵ်ႇသၢတ်ႇယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇငူး ၶၢႆႉၸူးသတႅၼ်း ပလႅၼ်ႇမွၵ်ႇပၢၵ်ႇ ၽိူၵ်ႇၶႄႇတႅမ်ႇၸႂ်ၼင်ႇၵဝ်ႇလူင်ၸဝ်ႈဝႃႈ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းသီႇသၢၵ်ႈ ၵွၼ်ႇဝႃႈ လူဝ်ႇလႆႈမီးၶဵတ်ႇတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃႈ ၸင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်ၶဵတ်ႇတႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈ တႅမ်ႈမၼ်းသႅင် ၼွင်ႉယိင်းပႆႇမီးၸဝ်ႈမီးၽူဝ်ၼႆၼႃႇ။ ၸင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈ မၼ်းၶဝ်ပဵၼ် လေႃးၽ တေႃးသ မေႃးႁ ၸင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး ပေႃးႁဝ်းၵႆႉလူႇၵႆႉထၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇ သဝ်ၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ႁွတ်ႈမိူင်းၽီ။ ပေႃးဢၵုသူဝ်ႇ သဝ်ၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ပေႃးၼိုင်ႈႁၼ်သင် လူမ်ႉလုၵ်း လူမ်ႉလုၵ်းတႄႉ ၼႅဝ်းတၼ်ႇႁႃႇယႃႇၵႃႉဝႃႈ လူဝ်ႇၶျႃႉပႅတ်ႈထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီးလီ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈထေႃႇလူင်း ဢၼ်ႁူဝ်မၼ်းသမ်ႉမီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းၼင်ႇၵဝ်ႇ သီႇထၢၵ်ႈ ၼႂ်းၸႄႈတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႈတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇလေႃႇ ဢီႈၶိုၼ်ႈဢီႈလွင်ႈ ၶီႇလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇႁႃႇတႃႇ ၶႂ်ႈၼွၼ်းၶီႈပေႃးလၼ်ႇလူင်။ ၸင်ႇဝႃႈ ၶၢဝ်းမၼ်းတွၼ်ႈၶိုၼ်းၼႆႉ ဝၢၵ်ႇတဵမ်ၺႃးတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၼႆႉတႄႉ ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ဢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႂ်လင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူဝ်ႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃ သမ်ႉလူဝ်ႇၼွႆႉပၢႆဢေး မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းသၢင်ႇတေယႃႉ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝူင်ႇ ပႂ်ႉသူပ်းထၢၼ်ႇ ပူၵ်းၵူင်ႇ ၽႂ်ၵေႃႈယင်းမႃးပိူင်ႇၵဵၵ်ႈလႃးလႃး။ တွမ်ႇလိူဝ်သေ ပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈ သၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈ ၺႃးပိၼ်ႈတူၵ်းသပဵင်းၵႂႃႇၼႆၵေႃႈ ယင်းၺႃးၸႅၼ်ႇတီႈၸၢၼ်းမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈ မိူဝ်ႈၽုၵ်ႈဢူပ်းၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႇဢသုၼ်ငႃႇၼႆႉ မဵဝ်းၽယွင်ႇၸႃႉၶႃလၢႆး ၽယွင်ႇၽႃႉလင်ၼႆႉ မၼ်းၵႃႈၼႃႇၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းသူၵၼ်လူင်ၼႃႇ။ တေႃႈဝႃႈ ပေႃးၵႂႃႇတႃႇသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ၼႄတူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်းမႃးလူင်းဝႃႈ ၽယွင်ႇၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်မႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ ၼႆႉၸႂ်ႈၼႆႉ ဝၼ်းၵၢတ်ႇႁူင်းၼမ်ဝႆႉ။ ပိူၼ်ႈလၢတ်ႈၸႃႉ ယႃႇၼႅတ်ႈၶီ၊ ပိူၼ်ႈလၢတ်ႈလီ ယႃႇၼႅတ်ႈယုမ်ႇ၊ ပိူၼ်ႈပႂ်ႉမိူဝ်ႈလပ်းတႃ ၽိူဝ်ႇႁဝ်းငႃ ပိူၼ်ႈပေႃးတၢပ်ႈ၊ ပိူၼ်ႈႁွင်ႉယႃႇၼႅတ်ႈပိုတ်ႇ၊ ပိူၼ်ႈဢိုတ်းယႃႇၼႅတ်ႈလူင်၊ ပိူၼ်ႈၵိၼ်ပေႃးဝၢႆး ၽၢႆလူင်ၸင်ႇတေတဝ်၊ ပိူၼ်ႈဝႃႈႁိုဝ်ၼႅတ်ႈယုမ်ႇ ပေႃးၵုမ်ႇမိူင်းသုမ်ႇၸွမ်၊ ပိူၼ်ႈပၼ်ႁဝ်းၼေႃႈ လူဝ်ႇႁေႃႈမႅင်ႇပၼ်ပိူၼ်ႈၵိူဝ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ် ပီႈၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ် ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ တႃဢွၼ်ႇၼွင်ႉၼၢင်းဢွင်ႈတေႃႇပီႈ သူပ်းဢွၼ်ႇၼွင်ႉၼၢင်းယုမ်ႇၼႄပီႈ တူဝ်ဢွၼ်ႇၼွင်ႉၼၢင်းသုတ်းမႃးသမ်ႉ သၢႆပီႈသေ လၢတ်ႈၵႂၢမ်းႁၵ်ႉၵႂၢမ်းႁွမ် သိုင်ႈသူပေမႃး မေႃႁၵ်ႉသၢႆလႃႇၼၢင်း။ ၵႂၢမ်းယၢတ်ႇၼမ်ႁဝ်းဝၼ်းလင်လႄႈ တေၽၢတ်ႇယၢၼ်ၶိုၼ်းမိူဝ်းၵႆၵေႃႈ ၼၢင်းယႃႇပေတူၵ်းယွႆႈၼမ်ႉတႃ သၢႆႁၵ်ႉသူ သႂ်လဵၵ်ႉဢိူဝ်ႈ ၼၢင်းဢိူၺ်း ႁူဝ်ၸႂ်ပီႈၼႆႉ မိူၼ်ၾႆးမႆႈယူႇယဝ်ႉ။ တေယၢၼ်ၼွင်ႉၼၢင်းၶိုၼ်းမိူဝ်းၵႂႃႇ မိူင်းၼွၵ်ႈၼႆႉၵေႃႈ ႁူဝ်ၸႂ်ပီႈတႄႉ ၶိုတ်းဝႆႉယူႇ ထိမ်သူၼၢင်းလဝ်ႈဢိူဝ်ႈ။ သၢဝ်ဢွၼ်ႇၼွင်ႉယုၼ်းပဵင်းလူင်ဢိူၺ်း ပီႈၽၢၵ်ႇသူၵႂၢမ်းႁၵ်ႉသေလႄႈ ၸၢႆးတေၶၢမ်ႈၶူင်းမိူဝ်းမိူင်းလွႆတႆးႁဝ်းသေ ထိုင်ဝၼ်းၼိုင်ႈ ၸၢႆးသၢင် ပိၼ်ႇဝၢႆႇပွၵ်ႈမႃး တီႈထုင်ႉပဵင်းလူင်ၼႃႇ။ တေယၢၼ်ၼွင်ႉၼၢင်းၶိုၼ်းမိူဝ်းၵႂႃႇ မိူင်းၼွၵ်ႈၼႆႉၵေႃႈ ႁူဝ်ၸႂ်ပီႈတႄႉ ၶိုတ်းဝႆႉယူႇ ထိမ်သူၼၢင်းလဝ်ႈဢိူဝ်ႈ။ သၢဝ်ဢွၼ်ႇၼွင်ႉယုၼ်းပဵင်းလူင်ဢိူၺ်း ပီႈၽၢၵ်ႇသူၵႂၢမ်းႁၵ်ႉသေလႄႈ ၸၢႆးတေၶၢမ်ႈၶူင်းမိူဝ်းမိူင်းလွႆတႆးႁဝ်းသေ ထိုင်ဝၼ်းၼိုင်ႈ ၸၢႆးသၢင် ပိၼ်ႇဝၢႆႇပွၵ်ႈမႃး တီႈထုင်ႉပဵင်းလူင်ၼႃႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းထွင်ႇထၢမ်တိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉၸိူဝ်းၸႃႉ ႁဝ်းၶႃႈလႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးဢေႃးဝႃႇတ တြႃးတၢင်းၵဵဝ်ႇၸႃး ထွင်ႇပိူင်းပၼ်လုၵ်ႈလၢၼ်ပီႈၼွင်ႉတႆး ႁဵတ်းတေႃႇၵေႃႇမၼ်းသၢင်ႈတၼ်းယၼ်ၶိုၼ်ႈ လႆႈၸိုၼ်ႈသႃႇ လႆႈသႃႇယႃႇသိူဝ်းၸႂ် တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် သၽႃႇဝလႂ် သေတႃႉၼႆၵေႃႈ ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင် တီႈႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸႃး တီႈႁဵတ်းမႃးႁႃလႆႈ ဢမ်ႇမီးၽႂ်လႂ် ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တေၼမ်တွၼ်းၵႂႃႇ ဝၼ်းတၢင်းမိူဝ်းၼႃႈ ၸေးၸုင်ႇတဵမ်ထူၼ်ႈၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးၶႃႈလႄႈ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ထွမ်ႇတၢင်းၼႆႉဢေႃႈ တူၺ်းတၢင်းၼႆႉဢေႃႈ ထွမ်ႇၵူႈဝၼ်းဢေႃႈ သျႄးပၼ်ၵူႈဝၼ်းဢေႃႈ။ တၢင်းၼႆႉ တိုၵ်ႉထွမ်ႇယူႇလီ မွတ်ႇပႅတ်ႈဝႃႈ ပေႃႈၸေးလေး။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်ႇႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶဝ် ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ၶႃႈဢေႃႈ။ ၸိူဝ်းၸမ်ႉၽႂ်လႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉၶႃႈ။ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ၊ တၢင်းလႅင်းၾဵတ်ႉပုၵ်ႉ တႆးထႆး 198 ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈပီႈၼွင်ႉတႆးႁဝ်းၶႃႈ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းသၽႃႇဝ တၢင်းလႂ်တီႈလႂ်သေတႃႉၼႆၵေႃႈ ၼင်ႇႁိုဝ်တေလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸႃႉႁဝ်းၶႃႈ ႁူပ်ႉထူပ်းထိုင်ၺႃး တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈမႅတ်ႈတၢင်းၸေႇၸုင်ႇ ဢႃႇယုၽွၼ်းလီ ယူႇၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၶွပ်ႈၶုၼ်းမုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ် ပီႈၼွင်ႉဢမျႃးႁဝ်းၶႃႈ တီႈလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်လႄႈ ပွင်ႇၸႅင်ႈလႅင်းပၼ် တွင်ႈတၵ်ႉတွင်ႈထၢမ် ပေႃးတူဝ်လိၵ်ႈ သူင်ႇပၼ်တၢင်းႁၵ်ႉတၢင်းပႅင်း ဢဵၼ်ႁႅင်းတၢင်းတူဝ်ၸႂ် ပၢႆးဝူၼ်ႉတေႃႇၵၼ် ၶွပ်ႈၶုၼ်းမုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ်ဢေႃႈ။ မိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ်ၵေႃႈ ပဵၼ်တၼင်းလႃႇ ဝၼ်းၸၼ် တီႈ 14 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 လွင် 4 ၶမ်ႈ ဝၼ်းမိူဝ်ႈၼႆႉၶႃႈ။ လိူၼ် 8 ပဵၼ်လိူၼ်ၵူပ်ႉ ပေႃးလပ်းတေလႆႈလပ်း ဢၼ်ၼႆႉၶႃႈၼေႃႈ ပေႃးလပ်းတေလႆႈလပ်း ၵိၵ်ႉတေၵႂႃႇလပ်း ႁူပ်ႉထူပ်းထိုင်ၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 25 တေပဵၼ်လိူၼ် ဢၼ်ၼႆႉၶႃႈၼေႃႈ လိူၼ်ၵူပ်ႉလပ်း ၵိၵ်ႉတေလႆႈလပ်း 15 ၶမ်ႈ တေၵႂႃႇလပ်း ႁူပ်ႉထူပ်းၺႃး သွၵ်ႉၵျႃႇ ဝၼ်းသုၵ်း တီႈ 25 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 8 လွင် 15 ၶမ်ႈ ဝၼ်းလိူၼ်လပ်းဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ ၵႅပ်ႉလိူဝ်ၵူၺ်းၶႃႈ ၶဝ်ဝႃႈမႃး လိူၼ် 8 ပေႃးတေလပ်းယဝ်ႉ ပဵၼ်ၼင်ႇၼႆၶႃႈၼေႃႈ။ ၵမ်းၵေႃႈလပ်းသိင်ႇ ၵမ်းၵေႃႈမိူင်းလႅင်းဝႃႈ ၵမ်းၵေႃႈလူဝ်ႇႁႃၵိၼ်ႁႃယမ်ႉ ၵမ်းၵေႃႈလူဝ်ႇႁဵတ်းၵၢၼ်ဝႃႈ ၵမ်းၵေႃႈလူဝ်ႇလပ်းလူဝ်ႇၼွၼ်း လူဝ်ႇႁႃၵိၼ်ႁႃယမ်ႉထႅင်ႈဝႃႈ ၼၼ်ႉၼေႃႈ ပၢၼ်ပဵၼ်ၵူၼ်းၵမ်ႇၽႃႇလေႃးၵၼေႃႈ မၼ်းပၼ်ႇၽႂ်းၼႃႇ မိူဝ်ႈလဵဝ်ၼႆႉၶႃႈ။ မိူဝ်ႈၼႆႉၼၼ်ႉတႄႉ တၼင်းလႃႇ ဝၼ်းၸၼ် တီႈ 14 လိူၼ် 8 လွင် 4 ၶမ်ႈ မိူဝ်ႈၼႆႉ တၢင်းတိမ်ႇလီၼၼ်ႉ တူၵ်းယူႇၼႂ်းသဵၼ်ႈတႃႈသၢႆတၢင်းၼႆလႄႈ ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် လွင်ႈၼႆႉလီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႈၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉၵေႃႈလီငိူင်ႉဝႄႈ။ ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းတူၵ်းလိုၼ်းၼႆလႄႈ ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉၵႂႃႇၶၢႆ တၢင်းၼမ်ႉတၢင်းႁိူဝ်းပႃး ၵႂႃႇယဝ်ႉၵေႃႈ တူၵ်းလႃႈတူၵ်းလိုၼ်းပိူၼ်ႈ ဢမ်ႇတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉဢေႃႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလီငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမႅတ်ႉတႃႇ ႁဵတ်းႁႅၵ်ႈလႆႈမိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးသီႇဢၼ်သူႇၽေးၶိၼ်ယႃႉတဝ်ႈၵဝ်ႇဢေႃႈ။ ၶိင်ႇၼႃႇလီႇၵွင်ႈ မွင်းယၢမ်းမႅတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 6 ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇသုတ်ႉၶၢႆႉၶပ်ႉၶူဝ်းၵုၼ်ႇလႆႈယူႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃးတႃႇသေႇ တေၸႃႉတီႈၽဵဝ်ႈ လွင်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ၵေႃႈယဝ်ႉ တေၸႃႉၽုၵ်ႇ တေၸႃႉသွမ်ႈၵေႃႈယဝ်ႉ ၸမ်တေထိုင်ၽွင်းယၢမ်း ပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈယဝ်ႉ ႁႂ်ႈလႆႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈတႃႇသေႇ တေပဵၼ်ပုၼ်ႈၽွၼ်းလီၶႃႈ။ တၢင်းၵျၢမ်းမႃးၶတ်းၸႂ် ၼင်ႇႁိုဝ်ႁဝ်းတေလႆႈလီသေဢွၼ်တၢင်းသေၵဝ်ႇ ဢမျၢတ်ႈၼမ်တွၼ်း တေလႆႈမႃးယုၵ်ႉယွင်ႈ တၢင်းပဵၼ်ယူႇပၢၼ်ပဵၼ်ၵူၼ်းၼေႃႈ။ တၢင်းၽူဝ်တၢင်းမေး ၼင်ႇႁိုဝ်ပီႈၸေးတေၼမ်လိူင်ႇၶိုၼ်ႈၵႂႃႇၼႃႈ ၶႅမ်ႉၼႃႇၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တိမ်ႇပႆသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႆႇဝႆႉတီႈသုင်ၶႃႈၼေႃႈ။ ယဝ်ႉၵေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ တၼင်းလႃႇ ဝၼ်းၸၼ် တီႈ 14 လိူၼ် 8 လွင်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ၸိူဝ်းၸႃႉလႆႈတွင်ႈထၢမ်ၵၼ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇၽႆးၸပ်းတဵၼ်းတႆႈ တႃႇတီႈတေလႆႈသူးတွင်းတိူင်ႇၵၢဝ်ႇ ဢထိထၢၼ်ႇ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် သူးတွင်းတိူင်ႇ ႁႃသုၼ်ႇႁႃလၢပ်ႈ ႁႃၸူၵ်ႈႁႃလၢပ်ႈ ႁႃတၢင်းမၢၵ်ႈတၢင်းမီး သူးတွင်းတိူင်ႇ ၼင်ႇႁိုဝ်တေလႆႈပိုတ်ႇၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၶႅမ်ႉလီၼႃႇ ၵႂႃႇပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၽႆးၸပ်းတဵၼ်းတႆႈ သူးတွင်းတိူင်ႇၵၢဝ်ႇလႆႈ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉထီႉ 16 ၵၢင်ၼႂ်တဵမ်ၸဝ်ႉလႆႈ ၵၢင်ၶမ်ႈလႆႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တင်းၽူဝ်တင်းမေး တင်းၼႃႈႁိူၼ်းတႃယေး ၵူဝ်းၵႆႇၽႆးၸပ်းတဵၼ်းတႆႈ တင်းမိူင်းတႆးလႄႈမိူင်းထႆး ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်းသွင်သြႃႇ သမႃးၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၶဝ်တႄႉတႄႉ ပေႃးပဵၼ်တီႈၵျွင်းၼႆၶႃႈ ပူႇၸေႃႇလႆႈတီႈလဵဝ်ၵူၺ်းၶႃႈ။ ဝဵင်းၵဵင်းမႆႇၼႆႉ တေမီးမႄႈၼမ်ႉပိง ၶႅၼ်ႈၵၢင်ဝဵင်းၵဵင်းမႆႇ ၽၢႆႇတူၵ်းမႄႈၼမ်ႉပိงၵေႃႈ ၵႂႃႇပူႇၸေႃႇလႆႈ။ ပေႃးပဵၼ်တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ၵႂႃႇပူႇၸေႃႇယဝ်ႉ ဢမ်ႇတၼ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျေးၵုသူဝ်ႇ ၼင်ႇတၢင်းၼႃႇလူဝ်ႇ တီႈႁဝ်းၶႃႈ မီးတၢင်းသတ်ႉထႃႇ ဢဝ်ၸေႇတၼႃႇ ၸဵမ်ၽိူၵ်ႇၸဵမ်ၶၢဝ် သႂ်ႇလႄႈလႂ်ပၢတ်ႈလႂ် ၶႂ်ႈၵူဝ်းၵႆႇ ၶႂ်ႈပိတ်ႉပၢင်း ၶႂ်ႈၼပ်ႉယမ် ၶႂ်ႈပူႇၸေႃႇ ဢၼ်လႂ်ဢမ်ႇၸႂ်ႈ ၸုင်ပွင်ၸႅင်ႈလႅင်းပၼ် တီႈမၢႆၽူင်း ၶၢဝ်ပေႃႈၸေးလေးပၢၼ်ၵဝ်ႇလႆႈ မွၵ်ႇလၢတ်ႈတီႈမႄႈပႃႈဝၼ်းၼႃးၵေႃႈလႆႈ မွၵ်ႇလၢတ်ႈပၼ်တီႈႁဝ်းၶႃႈ ၵႂႃႇပူႇၸေႃႇၵေႃႈလႆႈ ဢဝ်မၢႆၽူင်းၽၢၵ်ႇဝႆႉပၼ်ပႃး ပီႈၼွင်ႉႁဝ်းၶႃႈၼေႃႈ။ ဝတ်ႉၽြႃးသိင်ၵေႃႈ ၵႂႃႇတီႈမႄႈပႃႈဝၼ်းၼႃး၊ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉ တေယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၸေးၸုင်ႇယဝ်ႉၶႃႈ တီႈဝဵင်းၵုမ်ၵၢမ်။ ဢၼုမေႃးတၼႃႇသႃႇထုၸွမ်း ၸိူဝ်းၸႃႉလႆႈႁဵတ်းဢၢင်ႈသၢင်ႈပွင်သၢင်ႈ ၵုသူဝ်ႇၽွၼ်းလီ ပႃႇရမီႇ တီႈလႆႈႁဵတ်းဢၢင်ႈသၢင်ႈပွင် ၵျၢင်ႉၵမ်ၼပ်ႉယမ် ၸဵမ်မႅၼ်ႈ တႃႇၼ သီႇလ ၽႃႇဝၼႃႇ သြႃႇတၵႃႇ လႆႈၶဝ်ႈဝႃႇ ၼႂ်းပီသႃႇသၼႃႇ 2568 ဝႃႇၼႆႉၶႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ လႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်း လႆႈလူႇၸေႃႇ လူႇၶူဝ်းလူႇဝႃႈ ၸႃႉၸိူဝ်းၼႆႉ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ လႆႈလွင်းမွၵ်ႇဝၼ်းၶဝ်ႈဝႃႇ ၶႅမ်ႉလီၼႃႇ ႁၢင်ႈၽၢင်တၢင်းႁၢင်ႈလီ ၵႃႇယဝၸီႇမၼေႃးၵၢမ်ႇ ႁိူၼ်းယေးၽူဝ်မေး ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တေမီးၸေးၸုင်ႇ တူဝ်ႈတွၼ်းၵႂႃႇၼႃႈ ၼင်ႇႁိုဝ်ပၢၼ်ၵူၼ်း တေလႆႈႁူပ်ႉထူပ်းတၢင်းႁၢင်ႈလီ လႆႈၽူဝ်တီႈလီ မေးတီႈလီ ၼႃႈႁိူၼ်းလုၵ်ႈလၢင်းတီႈလီ ပေႃႈမႄႈတီႈလီၼႆလႄႈ ႁဵတ်းႁၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ်သၢင်ႈလႆႈ ၼႂ်းၸၢတ်ႈပၢၼ်ၵူၼ်း။ ပေႃးႁဝ်းၶႃႈ ဢမ်ႇလႆႈယူႇၼႂ်းလူၵ်ႈၶွင်တၢင်းပဵၼ်ၵူၼ်းယဝ်ႉ လူႉႁၢႆတၢႆၵႂႃႇပႅတ်ႈယဝ်ႉ တႃႇႁဝ်းတေလႆႈႁဵတ်းၵုသူဝ်ႇ ယၢပ်ႇယဝ်ႉဢေႃႈ။ ၵွပ်ႈပိူဝ်ႈႁဝ်းဢမ်ႇမီးတိၼ်မီးမိုဝ်းယဝ်ႉ ႁဝ်းတေၵႂႃႇႁဵတ်းမႃးႁႃလႆႈ တေၵႂႃႇႁပ်ႉၵိၼ်ၸၢင်ႈ ၼမ်ႉႁိူဝ်ႇလႆၶႆႈယွႆႉ တႃႇတီႈတေႁႃငိုၼ်းမႃး သိုဝ်ႉၶူဝ်းလူႇ သိုဝ်ႉၶဝ်ႈၽၵ်းၶဝ်ႈသွမ်း ၽၵ်းသွမ်းလူႇၵၢပ်ႈဢၢပ်ႇ ၼႂ်းသႃႇသၼႃႇ မၼ်းပဵၼ်လႆႈယဝ်ႉ။ မိူင်းၽီၵေႃႈ တေလႆႈပႂ်ႉထႃႈ ၵေႃႉယူႇၼႂ်းမိူင်းၵူၼ်း လူႇၵၢပ်ႈဢၢပ်ႇပၼ်သေလႄႈ ၸွင်ႇၵေႃႈလႆႈယုၵ်ႉယွင်ႈ ၸွင်ႇၵေႃႈလႆႈပူၼ်ႉတၢင်းယၢပ်ႇၵိၼ်းၵၼ်။ ပေႃးၸိူင်ႉၼင်ႇၼၼ် ၼုမ်ႇႁၢႆးၸၢႆးယိင်း လႆႈႁဵတ်းဢၢင်ႈသၢင်ႈပွင် မိူဝ်ႈႁဝ်းတိုၵ်ႉၵႂႃႇမႃးႁႃလႆႈ ႁႂ်ႈႁဝ်းၶႃႈလႆႈသၢင်ႈၵုသူဝ်ႇၽွၼ်းလီဝႆႉ ၵုသူဝ်ႇၼမ် တၢင်းၵျၢင်ႉၵမ်ၸိုဝ်ႈၸႂ်ႈ ပူႇၸေႃႇဢဝ် ၼႂ်းတၢင်းပတိပတ်ႉတိ ပူႇၸေႃႇ ၵျၢင်ႉၵမ်ၼပ်ႉယမ်ၵူဝ်းၵႆႇ မၼ်းၸိုဝ်ႈၸႂ်ႈတေႃႇၵၢမ်ႇၸတႃႇႁဝ်းယဝ်ႉ။ ႁဝ်းတၵ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈတၵ်းတေလႆႈၸႂ်ႉၸၢမ်ႇ ပီၼႆႉႁဵတ်းဝႆႉထႃႈ ပီတၢင်းၼႃႈတၵ်းတေလႆႈၸႂ်ႉၸၢမ်ႇ ၵုသူဝ်ႇၽွၼ်းလီဢၼ်ဝႃႈၼၼ်ႉ ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈတၢင်းၼႃႈ ႁဝ်းၶႃႈၵေႃႈတေလႅၵ်ႈလၢႆႈ ယုၵ်ႉယွင်ႈတၢင်းပဵၼ်ယူႇပၢၼ်ပဵၼ်ၵူၼ်း။ သႃႇထု ဢၼုမေႃးတၼႃႇၼေႃႈ။ ဢဵၼ်းဢၢၼ်းယူႇယၢၼ်ၵႆ တင်းမိူၵ်ႈတင်းလိူင်ႇ ယိူၼ်ႉဝႄႈ သုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃယႃႈ ငိူင်ႉဝႄႈတင်းမိူၵ်ႈတင်းလိူင်ႇ ၵူႈသမ်ႇၵူႈလွင်ႈ ၶတ်းၸႂ်ၵျူဝ်းၸႃး ဝႄႈလႆႈ ယိူၼ်ႉလႆႈ ယၢၼ်လႆႈ တေႃႇၸူဝ်ႈတေႃႇပၢၼ်ၼႃႈ လုၵ်ႈလၢၼ်ပီႈၼွင်ႉတႆး ပၼ်ႁႅင်းၸႂ်ၶႃႈ ၵူမ်ႈၵွမ်ႈၼွမ်းဝႆႈ ႁႂ်ႈလႆႈလႅၵ်ႈလၢႆႈပိၼ်ႇလၢႆႈ ပဵၼ်ၽူဝ်တီႈလီ ပဵၼ်မေးတီႈလီ ပဵၼ်ပေႃႈမႄႈတီႈလီတေႃႇလုၵ်ႈ ပဵၼ်လုၵ်ႈတီႈလီတေႃႇပေႃႈတေႃႇမႄႈ ပဵၼ်ပေႃႈမႄႈလုၵ်ႈလၢင်းတီႈလီတေႃႇၸိူဝ်ႉတေႃႇၶိူဝ်း တေႃႇၵူၼ်းလႄႈၵူၼ်းၼင်ႇၵၼ် ဢမ်ႇဝႃႈၶႄႇၶၢင်ယၢင်းတႆး ပလွင်ပဢူဝ်း ပီႈၼွင်ႉၵူၼ်းထႆးၵူၼ်းယူၼ်းၵေႃႈယဝ်ႉ ႁဝ်းပဵၼ်ၵူၼ်းၼင်ႇၵၼ် ယူႇလူၺ်ႈၵၼ်လႆႈ ၵႂႃႇမႃးႁႃၵၼ်လႆႈ ႁူႉၸၵ်းမႅင်ႇၽေႇၸႃႇၵ မဵတ်ႉတႃႇ ဢီးလူ ၸွႆႈထႅမ် ၵမ်ႉထွၵ်ႈတေႃႇၵၼ်လႆႈ။ သႃႇထု ဢၼုမေႃးတၼႃႇ ၸူမ်းၸွမ်းၼေႃႈ။ ပီႈၼွင်ႉတီႈဝဵင်းၵုမ်ၵၢမ် ၵႂႃႇလႆႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွင်ႁွႆၼႄႇ မူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉၼႄႇ ပီႈၼွင်ႉတၢင်းလွၼ်ႉၸၼ်ႇ ပီႈၼွင်ႉတၢင်းမႄႈၵႃႉ လွႆသၵဵတ်း ပီႈၼွင်ႉသၼ်ၵမ်ႇပႅင် ပီႈၼွင်ႉတၢင်းၶူဝ်မုင်း သလပီး ၸႃႉၸိူဝ်းၼႆႉ ၸမ်ၼႃႇ ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁၢင်လူင်ဢေႃႈ သၼ်ပူရေး ၼွင်ၵႅဝ်ႈ ၸႃႉၸိူဝ်းၼႆႉ ၵႂႃႇပုၵ်ႈၸေႃႇတီႈႁၢင်လူင် တီႈမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ သႅင်ႇပိူၼ်ႈယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉလမ်းပုၼ်းၼေႃႈ ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်းၼေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း ပီႈၼွင်ႉတၢင်းမႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉၸွမ်တွင်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇၼၼ်ႉ လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ၵႂႃႇပုၵ်ႈၸေႃႇတီႈမႂ်ႇၵေႃႈ ၵႂႃႇတီႈၼႃႈၵျွင်းၶူင်ႇပဝ်း တီႈသႅင်ႇသီတႃႇၽွၼ်း သႅင်ႇၶွင်မႄႈတိမ် လၢၼ်ႉၶွင်မႄႈတိမ်ၶႃႈ ယူႇႁိမ်းသုမ်ႉၽၵ်းတူ ၼႃႈၵျွင်းဝတ်ႉၶူင်ႇပဝ်း လုၵ်ႉတၢင်းလွႆဢိၼ်းထၼူၼ်းလူင်းမႃး မႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶူင်ႇပဝ်း လၼ်ႈတလၢင်းၽၵ်းတူသုမ်ႉ သုမ်ႉၽၵ်းတူတီႈၶဝ်ႈဝၢၼ်ႈၶူင်ႇပဝ်း ၵႂႃႇတိၵ်းတိၵ်း တေၺႃးသုမ်ႉၽၵ်းတူထႅင်ႈ တေယူႇၽၢႆႇၶႂႃမိုဝ်း ၶဝ်တေၺႃးၵျွင်းၶူင်ႇပဝ်း ယူႇၽၢႆႇၶႂႃမိုဝ်းယဝ်ႉၵေႃႈ သႅင်ႇၵေႃႈယူႇၽၢႆႇၶႂႃမိုဝ်း တေၺႃးတၢင်းသၢမ်ၽႄၼႃႇ တၢင်းသၢမ်ၽႄၼၼ်ႉၼေႃႈ သိုဝ်ႈၵႂႃႇထႅင်ႈ လၼ်ႈတလၢင်းသုမ်ႉၽၵ်းတူ တေယူႇၽၢႆႇၶႂႃမိုဝ်း သႅင်ႇသီတႃႇၽွၼ်း သႅင်ႇမႄႈတိမ် ၼႃႈၵျွင်းၶူင်ႇပဝ်း တီႈၸွမ်တွင်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ တီႈမိူင်းငၢႆးဝႃႈ ၽႃႇသထုပ်ႇမိူင်းငၢႆးဝႃႈ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ဢၵူဝ်းပီႈၼွင်ႉႁဝ်းၶႃႈ မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပေႃးႁဝ်းလုၵ်ႉမႄႈတႅင်ၵဵင်းလၢဝ်ၵႂႃႇ ပေႃးၺႃးႁူင်းႁဵၼ်းႁူင်းလိၵ်ႈၵူၼ်းလမ် ႁူင်းႁဵၼ်းလုၵ်ႈဢွၼ်ႇ တီႈဝၢၼ်ႈမႄႈၼႃႉ ပူၼ်ႉၶူဝ်ၵႂႃႇ ဝၢႆႇၼႃႈၵႂႃႇတၢင်းၵဵင်းလၢဝ် တေၵႂႃႇၺႃးၵျွင်းသီႇတွၼ်းၶျႆး ပူၼ်ႉၵျွင်းသီႇတွၼ်းၶျႆးၵႂႃႇ တေယူႇၽၢႆႇသၢႆႉမိုဝ်း သႅင်ႇၸရိယႃႇသိင်ႇၵိူဝ်ႇ ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ယူႇၽၢႆႇသၢႆႉမိုဝ်း ၸပ်းတၢင်းလူင် ၵဵင်းမႂ်ႇ မႄႈတႅင် ၵဵင်းလၢဝ်ၼႆႉၵမ်းလဵဝ် ပေႃးဝၢႆႇၼႃႈၵႂႃႇတၢင်းၵဵင်းလၢဝ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ် တေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး ၼင်ႇႁိုဝ်တေႁဵတ်းမႃးႁႃလႆႈ ၼင်ႇႁိုဝ်ႁဝ်းၶႃႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လႆႈၼမ်လိူင်ႇၶိုၼ်းၵႂႃႇၼႃႈ သီၵေႃႈ ပဵၼ်ပုၼ်ႈၼိုင်ႈ ပဵၼ်ပိၵ်ႉၸေးဢယေးယႂ်ႇ ၼႂ်းၸၢတ်ႈပၢၼ်ၵူၼ်း ပဵၼ်ၵိရိယႃႇဢယႃႇၸႃႇ ပၢၼ်ပဵၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းတၼင်းလႃႇဝၼ်းၸၼ်ၼႆႉ သီလူတ်ႉလႃးၵႃးၶီႇ ပိူၼ်ႈလေႉၵၼ်ငိူင်ႉဝႄႈ ဢမ်ႇလေႉၵၼ်သုင်သွင်ႇၸႂ်ႉ သီလႅင်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ဢႃႇၼႃႇဢမ်းၼၢတ်ႈ တေတူဝ်းတွၼ်းၵႂႃႇၼႃႈတႄႉ ဢၼ်ၼႆႉ ပိူၼ်ႈလေႉၵၼ်သုင်သွင်ႇၸႂ်ႉ သီၶဵဝ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁွမ်ပွင်းၼမ်လိူင်ႇလႆႈ ဢၼ်ၼႆႉ ပိူၼ်ႈလေႉၵၼ်သုင်သွင်ႇၸႂ်ႉ သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လေႉၵၼ်သုင်သွင်ႇၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၵၢမ်ႇၸတႃႇဝႃႇသၼႃႇၵူၼ်း တၼင်းလႃႇဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၶျႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းပၢဝ်ႉၼေႃႈ တေတႆႈပႅတ်ႈဢဝ် ပေႃႈၸေးလေး တႆႈဢဝ်ၸုၵ်ႈဢဝ်လၢပ်ႈႁဝ်းၶႃႈ တေတႆႈဝၼ်းထီႉ 16 ၶႃႈ။ တႃႇတီႈတေတႆႈပႅတ်ႈ ႁႂ်ႈတႆႈသွၵ်ႈၵျႃႇ ဝၼ်းသုၵ်း ထီႉ 25 ၼႂ်းလိူၼ် 8 လွင်ႈ 15 ၶမ်ႈ လိူၼ်ၵူပ်ႉလပ်း ၵိၵ်ႈလပ်း 15 ၶမ်ႈၼေႃႈ။ ဢၼ်ၼၼ်ႉ တႃႇဝုၼ်ႇပုၼ်ႈၽွၼ်း တေတႆႈပႅတ်ႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇ ၸူၵ်ႈၸႃႇတႃႇ ဝႃႇသၼႃႇ ဢူၼ်ႈပိူဝ်ႉဝႃႈ ၼင်ႇႁိုဝ်တေဢမ်ႇတူၵ်းမႃးၶိုၼ်း တၢင်းႁိူဝ်ႉတၢင်းယၢပ်ႇ ၽိုတ်ႇပၢၼ်ပဵၼ်ၵူၼ်းဝႃႈ ပေႃႈလဵင်ႉမႄႈလဵင်ႉ ၶိင်းသထေး ၼၢႆးသထေး ၽူဝ်မေးပိူၼ်ႈ ဢဝ်တၢင်းယုမ်ႇယမ် ၼပ်ႉယမ် ၵူဝ်းၵႂၢႆႇဝိၼ်ႇဝၢႆႇ ၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈပႅတ်ႈယူႇတႃႇသေႇ ၽွင်းယၢမ်းလိူၼ်လပ်းၶႃႈ။ ၼင်ႇႁိုဝ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေဢမ်ႇလႆႈဝူၼ်ႉႁဵတ်း တႃႇဝုၼ်ႇပုၼ်ႈၽွၼ်း ပိူၼ်ႈတေဢမ်ႇမီးၸႂ် တႃႇတီႈတေမႃးၵျၢမ်ႇ မႃးမၢပ်ႇ မႂ်းငိတ်ႈ မႂ်းယႃႉ တဝ်ၵဝ်း ဢုၵ်ႉၸႃႇပိၵ်ႉၸေး သေႃႇသူၼ်း ႁႂ်ႈၽူဝ်မေးလႆႈတႅၵ်ႇယၢႆႈယုင်ႈယၢႆႈ ၶိင်းသထေး ၼၢႆးသထေး ၽူဝ်မေးပိူၼ်ႈ မၵ်းမၼ်ႈမၼ်ႈၵိုမ်း ပိူၼ်ႈယုမ်ႇယမ်တႄႉ ၼပ်ႉယမ်တႄႉ ပိူၼ်ႈၵေႃႈ ပူႇၸေႃႇမႃး ၵူဝ်းၵႂၢႆႇတႆႈယူႇၵူႈလေးလေး ၼႂ်းဝၼ်းလိူၼ်လပ်း ႁဵတ်းႁႂ်ႈပိူၼ်ႈလႆႈယူႇယၢၼ်ၵႆ ယေႃးၵႃႇ တၢင်းပဵၼ်ၽေးၶဵၼ်ဢၼ်ႇတရႄႇ။ ဢူဝ်း ႁဵတ်းႁႂ်ႈပိူၼ်ႈ ၵၢမ်ႇၸႃႇတႃႇဝႃႇသၼႃႇ လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇ တၢင်းႁၵ်ႉတၢင်းပႅင်း ၽူဝ်မေးယူႇလူၺ်ႈၵၼ် ပေႃႈမႄႈလုၵ်ႈယူႇလူၺ်ႈၵၼ် လႆႈၸႂ်ႉၸၢမ်ႇႁပ်ႉၶၢမ်ႇ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ယူႇလူၺ်ႈၵၼ် ၼႂ်းမိူင်းၶူင်းၵၢင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈထိုင်လႆႈပူႇၸေႃႇၵူဝ်းၵႂၢႆႇ လိူၼ်လပ်းပိူၼ်ႈၵေႃႈတႆႈပႅတ်ႈ လိူၼ်မႂ်ႇပိူၼ်ႈၵေႃႈတႆႈဢဝ် လိူၼ်မူၼ်းပိူၼ်ႈၵေႃႈသူးတွင်းတိူင်း ၵၢမ်ႇၸႃႇတႃႇဝႃႇသၼႃႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ႁႂ်ႈႁိုင်ပိူင်သႂ်ၵႂႃႇၼႃႈ လိူၼ်သၢမ်ပၢတ်ႇႁႃႈပၢတ်ႇ ပိူၼ်ႈၵၢတ်ႇၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႆႈပႅတ်ႈၵေႃႈလိူၼ်လပ်း တႆႈဢဝ်ၵေႃႈလိူၼ်မႂ်ႇ လိူၼ်ၵဝ်ႈမႂ်ႇ ပဵၼ်ၼင်ႇၼႆၶႃႈ။ တႆႈဢဝ်ၸုၵ်ႈဢဝ်လၢပ်ႈၵေႃႈ ပွၵ်ႈတႃႇႁူး ဝၼ်းပုတ်ႉ ထီႉ 16 ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပၢဝ်ႉ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိုၼ်ၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ဢႃးၵူဝ်းပူႇၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵျီးထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ မုင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပူႇၸေႃႇလႆႈတီႈ သၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ ပူႇၸေႃႇၵူဝ်းၵႂၢႆႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ဢမ်ႇၼၼ်ႁွင်ႉဝႃႈ သႅင်ႇဢိင်ၽိမ်ႇ မိူဝ်းပူႇၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းဝဵင်းႁႅင်ၶႃႈဢေႃႈ။ မႂ်ႇသုင်ၶႃႈလုၵ်ႈ။ ၶႃႈ မႂ်ႇသုင်ၶႃႈ။ ၵေႃႈၸႂ်ႈလႄႈၶႃႈ။ ဢေႃႈ ၶႃႈ ဝႃႈႁိုဝ်လႃႇလုၵ်ႈ။ ဢၼ်ဝၼ်းလီႁိုဝ် ဝၼ်းလႂ်ႁႃႉဢီႈ။ ၶႃႈ ၶႂ်ႈယွၼ်းထၢမ် ပေႃႈၸႂ်ႈလႄႈ ၶႂ်ႈသိုဝ်ႉတီႈလိၼ်ဢိတ်းဢေႃႈ။ ႁႄႇလူဝ်ႇ မႄႈလဵင်ႉတၢင်းလႂ်လႃႇၼႆႉ။ ဢေႃႈ မႄႈလဵင်ႉတၢင်းလႂ်။ ဢၼ်ယူႇသၼ်သၢႆးမႄႈၸူဝ်ႈၶႃႈ။ သၼ်သၢႆးမႄႈၸူဝ်ႈၼႆႉၼႆၼေႃႈ။ ၸႃႇတီႈမိူင်းလႂ်လႃႇလုၵ်ႈ။ မိူင်းပၼ်ႇၶႃႈ။ ဢေႃႈ ပီႈၼွင်ႉမိူင်း ၶႃႈၵိူတ်ႇဝၼ်း ဝၼ်းပုတ်ႉၶႃႈ။ ဢေႃႈ ပုတ်ႉၵၢင်ဝၼ်းၵၢင်ၶိုၼ်းၼႃႇ။ ၽူဝ်ၶႃႈၵူၼ်းဝၼ်းၽတ်းဢေႃႈ။ ဢေႃႈ ၶႂ်ႈသိုဝ်ႉတီႈလိၼ်ၼႆႉဢိတ်းၼႃႇၼႄႇ။ လီလီ လီ လုၵ်ႈသိုဝ်ႉဝႆႉ ၵႃႈၶၼ်တၢၼ်ႇၽူဝ်းမၼ်းတေၶိုၼ်ႈယႂ်ႇတူဝ်းတွၼ်းၵႂႃႇတၢင်းၼႃႈၼႆၼေႃႈ။ ၵူႈပွၵ်ႈၵႂႃႇပူႇၸေႃႇတဵၼ်းတီႈလႂ်လႃႇၼႆႉ။ ပူႇၸေႃႇတီႈပေႃႈၸေးလေးၼႆႉၶႃႈ။ ပေႃးၶႃႈပူႇၸေႃႇမႃးၵမ်းသွင်သၢမ်ၸုမ်ႇၼႆႉ ၶႃႈၵေႃႈထူဝ်းႁႃပေႃႈၸေးလေးၼၼ်ႉၼႃႇ။ တီႈဝတ်ႉၽြႃးသိင်ၼႆႉ ၵေႃႈဝႃႈတီႈဝဵင်းၵုမ်ၵၢမ် မိူဝ်ႈလဵဝ်ၼႆႉ။ ဝဵင်းၵုမ်ၵၢမ်ၶႃႈ။ ဢေႃႈ ဝဵင်းၵုမ်ၵၢမ်ၼႆႉၼေႃႈ။ ပေႃးၸမ်ၸမ်ၼႆႉ ပေႃးတၼ်းၵေႃႈပဵၼ်ဝၼ်းဢၼ်ၼႆႉၼႃႇလုၵ်ႈၼႃႇ မီးဝၼ်းၵျႃႇသပတေး ဝၼ်းၽတ်း ထီႉ 17 ၼေႃႈ။ ယဝ်ႉၵေႃႈ ဝၼ်းသွၵ်ႈၵျႃႇ ဝၼ်းသွၵ်ႈၵျႃႇ ဝၼ်းသုၵ်း ထီႉ 18 ၶႅမ်ႉၼႃႇၼႃႇလုၵ်ႈၼႃႇ။ ဢေႃႈ ပေႃးသိုဝ်ႉတီႈလိၼ်ၼၼ်ႉၼႃႇ။ ဢူဝ်ႈ ၶႅမ်ႉၼႃႇ ၶႅမ်ႉၼႃႇလုၵ်ႈ 2 ဝၼ်းၼႆႉ။ ပေႃးႁဝ်းသိုဝ်ႉမႃးယဝ်ႉၼႆၵေႃႈ ႁဝ်းၵေႃႈလၢတ်ႈၸဝ်ႈတီႈၸဝ်ႈတၢင်းပႃး မိူဝ်ႈလဵဝ်ၼႆႉ ပဵၼ်ၶွင်ႁဝ်းယဝ်ႉၼႆၼႃႇ။ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ် ၼႂ်းၵၢင်ပၢင်ႇၼၼ်ႉၼႃႇ။ ဢေႃႈ ဢေႃႈၶႃႈ။ ဝၼ်းၵျႃႇတေးၵပ်းဝၼ်းသုၵ်းၶႃႈၼေႃႈ။ 17 လႄႈ 18 2 ဝၼ်းၼႆႉၼေႃႈ။ ပေႃးၶႄႇၵႃႈမၼ်းၵေႃႈ ဢွၼ်တၢင်းၵၢင်ဝၼ်းတဵင်ႈ ၶႅမ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ မီးယဝ်ႉ မီးၶႃႈ ပေႃႈၸေးလေး။ မီးယဝ်ႉ မီးထႅင်ႈၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈလုင်းၸေးလေးႁဝ်း။ ဢေႃႈ ဝႃႈႁိုဝ်ၶႃႈလႃႇ။ ဢၼ်ၶႃႈၶႂ်ႈထၢမ် ပေႃႈလုင်းၸေးလေးႁဝ်း တီႈတဵၼ်း ဢေႃႈ တဵၼ်းတီႈၶႃႈပႆပူႇၵၢပ်ႇပူႇၸႃး တီႈဝတ်ႉၽြႃးသိင်မႃးဢေႃႈ။ ဢၼ်ၶႃႈၶႂ်ႈတႆႈဢွၵ်ႇတီႈမၼ်းလီ ဝၼ်းလႂ် တၢင်းလႂ်တၢင်းၼႃႈၼႆႉ တွင်းတီႈလႆႈ လုၵ်ႈ ၸၢင်ႈလႆႈဝၼ်းၶႃႈ။ လုၵ်ႈၵိူတ်ႇဝၼ်းဢီႈသင်လုၵ်ႈ။ ဢေႃႈ ၶႃႈပဵၼ်ဝၼ်းၵျႃႇတေးဢေႃႈ။ ၵျႃႇသပတေး ဝၼ်းၽတ်း မီးလွင်ႈႁိပ်ႈၼႅတ်ႈၼႆၵေႃႈဝႃႈႁိုဝ်။ ဢၼ် ဢေႃႈ တီႈပုၼ်ႉၶႃႈ ဢမ်ႇတၼ်းလႆႈထၢမ်ဢေႃႈ တီႈၶႃႈၵႂႃႇပူႇၸႃးဢေႃႈ။ မိူဝ်ႈလဵဝ်ၼႆႉ ဝၼ်းလီဝၼ်းထုၼ်းၵေႃႈ မီးဝၼ်းပွၵ်ႈတႃႇႁူး ဝၼ်းပုတ်ႉ ထီႉ 16 ၼေႃႈ။ ဢေႃႈ။ ဝၼ်းပုတ်ႉ ထီႉ 16 ဝၼ်းပုတ်ႉ ထီႉ 16 ယဝ်ႉၵေႃႈ ပေႃးတႃႇႁဝ်းတေလွႆးၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈၼၼ်ႉ ပဵၼ်ဝၼ်းလိူၼ် 8 လပ်းၼေႃႈ။ ဢေႃႈ။ ၼႂ်းလိူၼ် 8 လပ်း လုၵ်ႉပဵၼ်ၵူၼ်း ဢၼ်ၼႆႉ ၵႂႃႇပူႇၸေႃႇတီႈဝတ်ႉၽြႃးသိင်။ ၸၢတ်ႈတီႈမိူင်းလႂ်လႃႇၼႆႉ။ ၶႃႈပဵၼ်ၵူၼ်းမိူင်းၵိုင်ဢေႃႈ။ ၶႃႈ တီႈၶႃႈယူႇတၢင်းၸိူဝ်းမိူင်းၼိူဝ် တီႈၶႃႈၵႆႉထူဝ်း ဢေႃႈ ၶွင်ၸေးလေးဢဝ် တွင်းဢဝ်ဝႃႈ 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 ၵႂႃႇပူႇၸေႃႇဝတ်ႉၽြႃးသိင်ၼၼ်ႉၼေႃႈ။ မီးဝၼ်းတီႈ 16 ၼႃႇ ၸမ်ၸမ်ၼႆႉလုၵ်ႈၼေႃႈ။ ဝၼ်းထီႉ 16 ၼေႃႈ။ ဢေႃႈ ဝၼ်းထီႉ 16 ၶႃႈ ၵၢင်ၼႂ်လႄႈ ၵၢင်ၶမ်ႈလီၼေႃႈ။ ဢေႃႈ ၸူမ်းၶႃႈ။ ဢၼ်ၶႃႈၶႂ်ႈထၢမ်ထႅင်ႈ ပေႃးတဵၼ်းယၢင်ႇဝႃႈ လႅမ်ႈလိူင်ဝႆႉၼႆၶႃႈလႃႇ ပေႃးႁဝ်းတေတႆႈဢွၵ်ႇလူင်း ပေႃးတႆႈဢွၵ်ႇဝၼ်းလိူၼ်လပ်း ပေႃးတႆႈဢွၵ်ႇဝၼ်းလိူၼ်လပ်းၼႆႉ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈၸေႈၽိူၵ်ႇဝႆႉၽၢႆႇၶႂႃၼေႃႈ။ ဢေႃႈ။ ၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃ ပေႃးႁဝ်းတႆႈဢွၵ်ႇၼၼ်ႉၼေႃႈ။ ဢေႃႈ။ ဢၼ် ပေႃးမၼ်းၶီႈမၼ်းယွႆႉ တင်းဢၼ်ယွႆႉ တင်းဢၼ်ဢမ်ႇယွႆႉၼႆႉ ဢၼ်လႂ်လီၶႃႈလႃႇ။ ပေႃးဢမ်ႇယွႆႉ လီတီႈသုတ်းၶႃႈ။ ဢေႃႈ။ ၵူၺ်းၼႃႇဝႃႈ ပေႃးမၼ်းယွႆႉမႃးၵေႃႈ ႁဝ်းတူၺ်းဝႃႈ လႅမ်ႈလႂ်ယွႆႉ ယွႆႉၼင်ႇႁိုဝ် ယွႆႉၽၢႆႇသၢႆႉၽၢႆႇၶႂႃ ၸိူင်ႉၼႆၼေႃႈ။ ယွႆႉၼမ် ယွႆႉဢေႇ ၸိူင်ႉၼႆ ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇၶွင်ၵူၼ်းၼၼ်ႉ မၼ်းမီးၶိုၼ်ႈၶိုၼ်ႈလူင်းလူင်းၼေႃႈ။ ဢေႃႈ။ ၼႂ်းၽွင်းယၢမ်း မၼ်းမႃး မၼ်းၵႆႉယွႆႉ တဵၼ်းလႅမ်ႈလိူင်ဢေႃႈ။ လႅမ်ႈလိူင်ၼၼ်ႉၼႃႇ မၼ်းတဵမ်ထူၼ်ႈ ၵဵဝ်ႇလူၺ်ႈလွင်ႈဢႃႇၼႃႇ တႃႇႁဝ်းတေပၼ်ပိူၼ်ႈႁိမ်ပိတ်ႉၸေး ဢၼ်ၼၼ်ႉဢၼ်ၼႆႉၼႆ ၸိူင်ႉၼႆ။ ပိူၼ်ႈႁိမ်ယဝ်ႉၵေႃႈ ပိူၼ်ႈၵႆႉပႅတ်ႉဢဝ်လႅၼ်ႁဝ်းၼႆ ငိတ်ႉဢဝ်ႁဝ်းၼႆ ၸိူင်ႉၼႆၼေႃႈ။ ႁဝ်းလႆႈယၢပ်ႇၸႂ် ၵွပ်ႈပိူဝ်ႈပိတ်ႉၸေးႁဝ်း ၸိူင်ႉၼႆဢေႃႈၼေႃႈ။ ၸူမ်းဢေႃႈၶႃႈ။ ဢေႃႈ။ ၶႃႈ ၶႃႈ။ မၼ်းပဵၼ် ၵွပ်ႈပိူဝ်ႈဝႃႈ သြႃႇသမႃး ၸူမ်းၼမ်ၼမ်ၶႃႈ ပေႃႈလုင်းၸဝ်ႈ။ ယိၼ်းလီၼႃႇလုၵ်ႈ။ ဢေႃႈ ပေႃးၶီႈ ပေႃးမၼ်းယွႆႉၸႂ် ပေႃးၽဝ်ယွႆႉၸႂ်ၼႆ ပေႃးတၢမ်ၵေႃႈ ႁဝ်းလႆႈပႂ်ႉ ႁဝ်းလႆႈၶႄႉပႅတ်ႈ ထၢၼ်ႇတဵမ်ပဵၼ် မၼ်းတေဢွၵ်ႇမႃးၵူၺ်းၵေႃႉလဵဝ်ၶႃႈၼေႃႈ။ တေယွၼ်ႉယႂ်ႇႁဝ်း ၶႄႉ ႁဝ်းဢဝ်ၸိမ်ႉပႅတ်ႈၼေႃႈ ဝႃႈၼၼ်။ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ။ ၽဝ်ၼႆႉ တူၵ်းၶႃႈဢေႃႈ။ ၸႂ်ႈယဝ်ႉၶႃႈ။ ႁဝ်းၵေႃႈ ပုၵ်ႉၸေႃႇတႆႈယဝ်ႉၼႆၵေႃႈ ႁဝ်းၵေႃႈ သူးတွင်းတိူင်ႇ သူးတွင်းတိူင်ႇယဝ်ႉၵေႃႈ ႁဝ်းဝႆႈၽြႃး တႃႇႁဝ်းတေလႆႈပေႃးတႆႈၼႃႈၽြႃးၼေႃႈ။ ပေႃးတႆႈတီႈၸဝ်ႈတီႈၵေႃႈ ၶဝ်ႈမႃးၼႂ်းႁိူၼ်းယဝ်ႉ ဝႆႈၽြႃး သူးတွင်းတိူင်ႇၶႃႈ။ ယဝ်ႉၵေႃႈ တီႈၼၼ်ႈၼႆႉ သြႃႇသမႃးပိူၼ်ႈတေပေႃႇမႃးဝႃႈ ၸုၵ်းလၢပ်ႈႁဝ်း ၸမ်တေၸမ်ယဝ်ႉၼႄႇ တေဢဝ်ၼႆႉၵႂႃႇၼႆႉ ႁဝ်းတေလႆႈမီးဢတိၵ်ႈၼမိၵ်ႈ ပွႆႇႁၢင်ႈမႃး ႁဝ်းတေလႆႈၽင်ႉသတိ လွင်ႈငိုၼ်းလွင်ႈၶမ်းၼႄႇ လွင်ႈတၢင်းႁႃၵိၼ်ႁႃယမ်ႉ လွင်ႈၼႃႈႁိူၼ်းၼႄႇ တေမီးတႆးၵေႃႉလီတၢင်းၼၼ်ႉမႃးၼႄႇ တႆးၵေႃႉဢမ်ႇလီတၢင်းၼႆႉမႃးၼႄႇ ပိူၼ်ႈတေမႃးပၼ်တၢင်းလီၼႄႇ တေမႃးပၼ်တၢင်းမႆႈႁဝ်းၼႄႇ ၸိူင်ႉၼႆၼေႃႈ။ ဢေႃႈ။ ဢေႃႈၶႃႈလုၵ်ႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈ မႂ်ႇၶႃႈ။ ၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ။ မႂ်ႇသုင်လုၵ်ႈ ဝႃႈႁိုဝ်လုၵ်ႈ။ ၵေႃႈၸႂ်ႈလီ။ ဢေႃႈၶႃႈ။ မိူဝ်ႈၼႆႉ ႁဝ်းတေႁွင်ႉၶႂၼ် ၸွင်ႇလႆႈၶႃႈ။ ၸွင်ႇလီ။ ပီႈၼွင်ႉတၢင်းလႂ်လႃႇၼႆႉ။ ယူႇတၢင်းၽၢင်ၼႆႉၶႃႈ။ မိူင်းၽၢင် ဝၢၼ်ႈႁၢင်ႈလႃႇ။ ယူႇမႄႈႁၢင်ႈၶႃႈ။ မႄႈႁၢင်ႈ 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 မႄႈသုၼ်ၼေႃႈ။ ဢေႃႈ။ မႄႈႁၢင်ႈ မႄႈသုၼ် ၵမ်ႈပႂ်ႉၵႅပ်ႉၼိုင်ႈၼေႃႈ။ ၵႂႃႇပုၵ်ႉၸေႃႇတဵၼ်းလႂ် တီႈလႂ်လႃႇၼႆႉ မႄႈႁၢင်ႈ မႄႈသုၼ်ၼႆႉ။ ၵႂႃႇပုၵ်ႉၸေႃႇတီႈ မေႃႇသဝႃးၶႃႈ။ ၼမ်ႉမေႃႇသဝႃး မိူဝ်ႈၼႆႉႁွင်ႉလႆႈၶႃႈ။ ဢေႃႈ ႁွင်ႉၶႂၼ် ၶႂၼ်မႃးယူႇၼေႃႈ။ ဢေႃႈ။ ဢေႃႈၶႃႈ ဢေႃႈၶႃႈ။ တၼင်းလႃႇ ဝၼ်းၸၼ် မိူဝ်ႈၼႆႉႁွင်ႉလႆႈၼေႃႈ။ ဢေႃႈၶႃႈ။ ၸႃႇတီႈမိူင်းလႂ်လႃႇၼႆႉ။ ယူႇမိူင်းၵိုင်ၶႃႈ။ ပီႈၼွင်ႉမိူင်းၵိုင်ၼေႃႈ။ ပီႈၼွင်ႉပလွင်ႁႃႉ ပီႈၼွင်ႉႁၢင်ႈ။ ပလွင်ႈ။ ဢူဝ်ႈ ၶႅမ်ႉၼႃႇ လၢတ်ႈၵႂၢမ်းတႆးပီႇပႅတ်ႉၼေႃႈ။ ႁွင်ႉပၼ်လုၵ်ႈႁဝ်းၼႆႉၵေႃႈ ႁွင်ႉပၼ်ၽႂ်လႂ်။ တေႁွင်ႉပၼ်လုၵ်ႈဝႃႈ ၶႃႈဝႃႈ မိူဝ်ႈၵၢင်ၼႂ် ၵီႇမူင်း မိူဝ်ႈၵၢင်ၼႂ်ၼႆႉ လုၵ်ႈၶူၺ်ႁဝ်းဢႃႈ မၼ်းဝႃႈၵႂႃႇႁဵတ်းၵၢၼ် မၼ်းၵႂႃႇၺႃးလူတ်ႉၼၼ်ႉၼႃႇ။ ဢဝ်လူတ်ႉၵႂႃႇပိၼ်ႈၼႃႇ။ ဢေႃႈ မၼ်းၵေႃႈဢဝ်လူတ်ႉၶိုၼ်းလႄႈဝႃႈ။ ၼၼ်ႉၼႃႇ။ ယဝ်ႉၵေႃႈ ႁႂ်ႈမိူဝ်ႈၼႆႉ ၵမ်းၵေႃႈဢဝ်မၢၵ်ႇၶႂၼ်မၢၵ်ႇႁၢၼ် ၽဝ်ၾႆးၸေႈၼမ်ႉဝႆႉ ၶမ်ႈၸူဝ်ႈ ႁႂ်ႈမၼ်းဢၢပ်ႇပႃးၼႃႇ။ ဢေႃႈၶႃႈ။ ဢေႃႈၶႃႈ။ ဢၢပ်ႇၼမ်ႉမၢၵ်ႇၶႂၼ်မၢၵ်ႇႁၢၼ်ပႃးၼေႃႈ။ ဢေႃႈၶႃႈ။ ယိၼ်းလီ မႂ်ႇသုင် ယူႇလီမၢၵ်ႈမီးၼႃႇ။ ဢေႃႈၶႃႈ။ ၶႃႈ မႂ်ႇသုင်ၶႃႈ ၶႃႈ။ ၵူၼ်းမူႇလုမ်ႈၾႃႉတင်းလၢႆ ႁႂ်ႈၵေႃႈလူမွင်ဝၢၼ်သူဝႃႈ ၵဵဝ်ႇၸၢင်ႈငိုၼ်းၶမ်း ႁႂ်ႈမၢၵ်ႈလိူင်ႇသေပိူၼ်ႈ ၵိၼ်ယႃႇမူတ်းဝႃႈ သူၸႃႉ ႁႂ်ႈၵေႃႈဢွၼ်ယွၼ်းသူဝၢၼ် ၸူမ်းတႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးလႄႈ ၸူမ်းၸွမ်းပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉႁဵတ်းတေႃႇၵေႃႇမၢၼ်ႇ သင်ႇတၼ်းယၼ်ၶိုၼ်ႈ ၸိုၼ်ႈသႃႇသႃႇယႃႇသိူဝ်းၸႂ် ယူႇၼႂ်းသၽႃႇဝလႂ် လႆႈၸႂ်ႉလႆႈၸၢမ်းႁပ်ႉၶၢမ်ႇ လႆႈပဵၼ်ၶိင်းသၼေႇ ၼၢႆးသထေးၽူဝ်မေး ဢမ်ႇလႆႈမေႃးမေးၵၼ်ယဝ်ႉၼႆလႄႈ ႁၵ်ႉၵၼ်ပႅင်းၵၼ် ပဵၼ်ၸွင်ႈၽိူၵ်ႇထီငမ်းမုင်းငမ်းပၼ် လုၵ်ႈလၢင်းလုၵ်ႈလၢၼ် ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းတူဝ်းတွၼ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်ႇၶိူၵ်ႈ ဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႇမျွၵ်ႉပၼ်ၵူႈပွၵ်ႈ ပွၵ်ႈမျွၵ်ႉပၼ်ၵူႈပၢၼ် ပၢၼ်ၸဵမ်လုၵ်ႈၸဵမ်လၢၼ် လႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇၵၼ် ၸူမ်းၸွမ်းၶႃႈ ပၼ်ႁႅင်းၸႂ်တေႃႇၸိူဝ်းၸႃႉတိုၵ်း ပိူၼ်ႈႁွင်ႉဝႃႈ တိုၵ်းငူမ်းငူမ်းတၢဝ်းတၢဝ်းၼေႃႈ။ မၢင်ၵေႃႉၵေႃႈ ၵၢမ်ႇၸတႃႇဝႃႇသၼႃႇၵုသူဝ်ႇၼၼ်ႉ ယၢမ်ႈႁဵတ်း ဢမ်ႇၸၢင်ႈလူလွမ်လုမ်းလႃးႁေပွၵ်ႈ ဢလူဝ်း တိုၵ်ႉသွၵ်ႈငူမ်းၶဵမ်ယူႇၼႂ်းၼမ်ႉပၢင်ႇလၢႆႇ မၼ်းပဵၼ်ၼင်ႇၼႆၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဝိၼ်ႇဝၢႆႇမႃးထွမ်ႇလႄႈ မႃးတူၺ်းလႄႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး တေမီးဢေႃးဝႃႇတတြႃး တေတၢင်းၵဵဝ်ႇၸႃး တၢင်းတီႈတေႁဵတ်းမႃးႁႃလႆႈၼၼ်ႉ တေပဵၼ်ပုၼ်ႈၽွၼ်းလီ တႃႇတူဝ်ႁဝ်း ၼႃႈႁိူၼ်းႁဝ်း ပီႈၼွင်ႉႁဝ်း ပီႈၸူးပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၸေးၸုင်ႇၶႃႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၼေႃႈ။ ပီႈၼွင်ႉမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ဢွၵ်ႇပုၵ်ႉၸေႃႇၵူႈၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵႄႈၵႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃဢေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇပုၵ်ႉၸေႃႇၵူႈၵႆႇ တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ဝဵင်းမိူင်းမႄႈႁွင်ႈသွၼ်ဢေႃႈ ပုၵ်ႉၸေႃႇၵူႈၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူႈၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇမႃးဝႆႉ တီႈတႆးၸွင်ႇလႆႈ မိူဝ်ႈၽုၵ်ႈၼႆႉ ပႆႇလီတေဢဝ်ၾႆးၸပ်းတဵၼ်းတႆးၼေႃႈ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅင်ႁူပ်ႉထူပ်းၺႃးဝၼ်းပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူႈၵႆႇတႆႈၵၼ် ပွၵ်ႈတႃႇႁူး ဝၼ်းပုတ်ႉတီႈ 16 ဝၼ်းမိူဝ်ႈႁိုဝ်း ပီႈၼွင်ႉႁဝ်းၶႃႈ လိူၼ် 8 လွင် 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ၸိူဝ်းၸႃႉ တေဢဝ်ၾႆးၸပ်းတဵၼ်းတႆး ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႉၸေႃႇၵူႈၵႆႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵႄႈၵႃႈ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းဢေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၵၢမ်ႇ ၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၼၼ်ႉဢေႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႇႁူးၵၢင်ဝၼ်း သိုဝ်ႉၺႃးဝၼ်းပွၵ်ႈတႃႇႁူးဝၼ်းပုတ်ႉၼၼ်ႉဢေႃႈ သိုဝ်ႉဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ။ ၵူၺ်းၼႃႇဝႃႈ ၵူၼ်းတၼင်းလႃႇ ဝၼ်းၸၼ်ၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး သိုဝ်ႉၸူၵ်ႈသိုဝ်ႉလၢပ်ႈၼေႃႈ။ ငိူင်ႉဝႄႈဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈၼေႃႈ ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈၼၼ်ႉ ပုၵ်ႉၸေႃႇလႆႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပီႈၼွင်ႉတၢင်းၵၢတ်ႇလူင် ဝဵင်းၵဵင်းႁၢႆး မီးႁႂ်ႈပုၵ်ႉၸေႃႇၵူႈၵႆႇတီႈလဵဝ်ၵူၺ်းၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ၵူၺ်းၼႃႇ ပေႃးယူႇတၢင်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆႈ တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ မႂ်ႇသုင် ဝႃႈႁိုဝ်လႃႇလုၵ်ႈ။ ဢေႃႈ ၶႃႈ ၶႂ်ႈထၢမ် မၼ်းတႆႈတဵၼ်းၼၼ်ႉ ဢၼ်သီၶၢဝ် တင်းဢၼ်သီလိူင်ၼႆႉ ဝႆႉတၢင်းၽၢႆႇၶႂႃ ၽၢႆႇသၢႆႉၶႃႈ လိုမ်းဝႆႉဢေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃဢေႃႈ။ ၸေႈၽိူၵ်ႇဝႆႉၽၢႆႇသၢႆႉမိုဝ်းႁဝ်း ၸေႈလိူင်ဝႆႉၽၢႆႇၶႂႃၶႃႈ။ ဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ဢေႃႈၶႃႈ။ ပုၵ်ႉၸေႃႇလႂ်မႃးလႃႇ။ ဝတ်ႉၽြႃးသိင်ဢေႃႈ။ ဝတ်ႉၽြႃးသိင် ၸႃႇတိမိူင်းလႂ်လႃႇၼႆႉ။ တၸီႇ တွင်ႇၵျီးဢေႃႈ။ ဢေႃႈ ပီႈၼွင်ႉတွင်ႇၵျီး တႆးဝဵင်းတွင်ႇၵျီးၼေႃႈ။ ဢေႃႈ ပဵၼ်ပဢူဝ်းဢေႃႈ။ ဢေႃႈ ပီႈၼွင်ႉပဢူဝ်း လၢတ်ႈၵႂၢမ်းတႆးပီႈပႅတ်ႉၶႅမ်ႉၼႃႇ ႁႂ်ႈလႆႈၵူဝ်းၵႂႃႇယူႇလီမၢၵ်ႈမီး ႁဵတ်းတေႃႇပေႃးမၢၼ်ၼႃႇ။ မၼ်းလၢႆတႄႉလၢႆယူႇဢေႃႈ တႄႇဝႃႈမၼ်းပူၼ်ႉမၼ်းပဵၼ်ဢေႃႈၶႃႈ။ ပဵၼ်ႁၢင်ႈ ပဵၼ်ႁၢင်ႈၶႃႈ ႁဝ်းပဵၼ်ၵူၼ်းၼင်ႇၵၼ်ၼေႃႈ ၼပ်ႉယမ်ၵူဝ်းၵႂၢႆႇၼေႃႈ ၼပ်ႉယမ်ၵူဝ်းၵႂၢႆႇ။ ဢေႃႈၶႃႈ ၽၢတ်ႇဝၢၼ်ႈယၢၼ်မိူင်းမႃးႁိုင်ဢႃႈၼေႃႈ။ ႁိုင်ယဝ်ႉဢေႃႈ 20 ၵႂႃႇပီယဝ်ႉဢေႃႈ။ လီဝႃႈ လီဝႃႈ ပဵၼ်ပေႃႈလဵင်ႉမႄႈလဵင်ႉၼႃႇ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇၵၼ် ၸေႃႇတူဝ်ႈၸေႃႇပၢၼ် တေႃႇမီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း ၵိၼ်သဵင်ႈ လူမ်ႈသဵင်ႈ ၼုင်ႈသဵင်ႈၼႃႇ။ ဢေႃႈၶႃႈ။ မႂ်ႇသုင်။ ဢဝ်ဝႆႉ ဢၼ်သီလိူင်ၼႆႉ ဝႆႉၽၢႆႇၶႂႃၵေႃႈ။ ၸႂ်ႈယဝ်ႉၶႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ဢေႃႈၶႃႈ ဢေႃႈၶႃႈ ၶီႈလိုမ်းဢေႃႈ။ ဢေႃႈၶႃႈ။ ပဵၼ်ႁၢင်ႈ ပဵၼ်ႁၢင်ႈၼေႃႈ မႂ်ႇသုင် ယိၼ်းလီၶႃႈ။ ၶႃႈ မႂ်ႇသုင် ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ဝႃႈ ဢေႃႈ လိူၼ်ၼႆႉ ဝၼ်း 8 ပဵၼ်ဝၼ်းလႂ်ၶႃႈၼၼ်ႉၼႃႇ။ လိူၼ် 8 ၵေႃႈ ဢၢင်ႇၵႃႇလုၵ်ႈ တေႁဵတ်းသင်လႃႇလုၵ်ႈ။ ဢေႃႈ တေလူင်းၼႃႈၵၢၼ်မႂ်ႇဢေႃႈ မိူဝ်ႈၼႆႉ ၸွင်ႇတေလီၶႃႈၼႃႇ။ ၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းသဝ်ဢေႃႈ။ ပေႃးဝၼ်းၸၼ်ၼႆႉ ဝၼ်း သဝ်ၵေႃႈ ဝၼ်းၽတ်းဢေႃႈ။ ဝၼ်းသဝ်လႄႈ ဝၼ်းၽတ်း ပေႃးပဵၼ်လႆႈ ဢဝ်ဝၼ်းတီႈ 16 ၸွင်ႇလႆႈႁိုဝ်လုၵ်ႈ။ ဝၼ်းထီႉ 16။ မိူဝ်ႈႁိုဝ် မိူဝ်ႈႁိုဝ်လုၵ်ႈ။ ဢေႃႈ။ မိူဝ်ႈႁိုဝ် မၼ်းၶႅမ်ႉသေ မိူဝ်ႈၼႆႉၼေႃႈ။ ပေႃးလူင်းမႃးဢေႃႈၶႃႈ ပေႃးလူင်းမႃးလမ်းပၢင်းဢေႃႈ။ ပေႃးၼင်ႇၵေႃႈ လၢတ်ႈၸဝ်ႈတီႈၸဝ်ႈတၢင်းၼႆလႄႈ တဵၼ်းႁွမ်ၸဝ်ႈၶုၼ်သိၶျႃး 16 လႅမ်ႈ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းတီႈယူႇတႄႉ ယူႇလမ်းပုၼ်ႉဢေႃႈ တႄႇဝႃႈလူင်းလမ်းပၢင်းမိူဝ်ႈၼႆႉၶႃႈ။ လူင်းလမ်းပၢင်းမိူဝ်ႈၼႆႉ မႃးၼွၼ်းၼႆႉၵေႃႈဝႃႈ မႃးယဝ်ႉပဵၼ်ႁိုဝ်။ မႃးၼွၼ်းဢေႃႈ။ လၢႆလိူၼ်ၼႃႇ။ လၢႆလၢႆလိူၼ်ယူႇၶႃႈ ယွၼ်ႉတေမႃးလူင်းၶူင်းသၢင်ႈၼႆၵေႃႈ သၢပ်ႇပႃးႁေၶႃႈဝႃႈ။ ဢေႃႈ လူင်းၶၢင်ၵေႃႇသၢပ်ႇၼႆၼေႃႈ။ ၸႃႇတိမိူင်းလႂ်လႃႇၼႆႉ။ မိူင်းၵိုင်ၶႃႈ။ ဢေႃႈ ပီႈၼွင်ႉမိူင်းၵိုင်ၼေႃႈ။ ဢဝ်ၵေႃႉဝၼ်းၸၼေႇၼၼ်ႉ ပဵၼ်ၵူၼ်းမွၵ်ႇၵၢဝ်ႇလၢတ်ႈၼႃႇ။ ဢေႃႈ ဢေႃႈၶႃႈ။ ဢဝ်ၵေႃႉတီႈ ဢၼ်ပဵၼ်ၵူၼ်းၸၢႆးၼၼ်ႉၶႃႈၼေႃႈ။ ဢဝ်ပဵၼ်ၵူၼ်းဝၼ်းၸၼေႇၼၼ်ႉ တဵၼ်းႁွမ်ၸဝ်ႈၶုၼ်သိၶျႃး 16 လႅမ်ႈၼေႃႈ။ ဢေႃႈၶႃႈ။ ယူႇလမ်းပုၼ်ႉၼႆႉ ယူႇလမ်းပုၼ်ႉၼႆႉ ၵႂႃႇပုၵ်ႉၸေႃႇတဵၼ်းတီႈလႂ်ၼႆႉ။ ၵႂႃႇပုၵ်ႉၸေႃႇတီႈဢၼ်ၶႃႈထူဝ်းႁႃပေႃႈဝၼ်းၼၼ်ႉၶႃႈၼၼ်ႉ။ ဢေႃႈ တီႈဝဵင်းၸဝ်ႈမႄႈၼေႃႈ။ ဢေႃႈ တီႈဝဵင်းၸဝ်ႈမႄႈၼၼ်ႉ တီႈလမ်းပုၼ်ႉၼၼ်ႉၶႃႈ။ လႆႈ လႆႈ ႁဵတ်းတေႃႇၵေႃႈ မၼ်းလၢတ်ႈၸဝ်ႈတီႈၸဝ်ႈတၢင်းၼႃႇ ပေႃးငၢၼ်းၼႃႈတီႈႁဝ်း ယဝ်ႉယႃႇၶေႇၶျႃႇ ယဝ်ႉၵေႃႈ လဵင်ႉၼမ်ႉၸဵမ်ၼမ်ႉဝၢၼ် မၢၵ်ႇမႆႉပိူၼ်ႈပႃးၼႃႇ။ ဢေႃႈၶႃႈ မိူဝ်ႈၼႆႉလႆႈၶႃႈၼေႃႈ။ လႆႈ လႆႈ။ မိူဝ်ႈၽုၵ်ႈၶႃႈ တေႃႇဝၼ်းၼၼ်ႉ။ မိူဝ်ႈၽုၵ်ႈမၼ်းပဵၼ်ဝၼ်းပႅတ်ႈလုၵ်ႈ ဢဝ်မိူဝ်ႈၼႆႉ လၢတ်ႈမိူဝ်ႈၼႆႉ လၢတ်ႈမိူဝ်ႈၼႆႉ ႁႅၵ်ႈဝႆႉမိူဝ်ႈၼႆႉ လႆႈၼေႃႈ။ ဢဝ်ၵေႃႉဝၼ်းၸၼေႇၼႃႇ။ ဢေႃႈၶႃႈ ဢေႃႈၶႃႈ။ ၵူၼ်းဝၼ်းၸၼေႇ ၵူၼ်းၵျႃႇတဵမ်လီႁဵတ်းၼေႃႈ။ ဢေႃႈၶႃႈ တႆႈၼႂ်းၵၢင်ဢၼ်ႁဝ်းတေၵႂႃႇလူင်းၶႃႈ။ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ။ ႁဝ်းၵေႃႈ တူပ်းၼႃႈလိၼ်မိူင်းသၢမ်ပၢတ်ႈၼေႃႈ။ ဢေႃႈၶႃႈ။ ဝႃႈႁဝ်းတေမႃးႁဵတ်း ယႃႇပေမီးၽေးၶဵၼ်ဢၼ်တရႄႇႁင်ၼႆၼေႃႈ။ ႁဵတ်းၶႅဝ်ႈ ၸဵဝ်းယဝ်ႉ ၸဵဝ်းယၢင်ႇ ငိုၼ်းၶမ်းၵေႃႈလႆမႃး ၽူႈလီမႅင်ႇ ၽူႈလီလႆႈၼႆၼေႃႈ။ ႁႂ်ႈလႆႈ ၼင်ႇတၢင်း ၼင်ႇတီႈႁဝ်းလႆႈယွမ်းၵၼ်ဝႆႉ ၼင်ႇႁဝ်းတေလႆႈတူၵ်းလူင်းၵၼ်ဝႆႉၼႆၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်း ႁဵတ်းတေႃႇၵေႃႇမၢၼ်ႇ တူဝ်တွၼ်းၼႃႈလုၵ်ႈ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ မႂ်ႇသုင် ယိၼ်းလီ။ မႂ်ႇသုင်ၶႃႈ။ မၢဝ်ႇလႄႈၸေႃႇပီႈၵွၼ်ႇၵၢႆႇ မီးငိုၼ်းၶမ်းၼမ် ယႃႇထၢင်ႇယႂ်ႇၼႃႇ ၼွင်ႉၼၢင်းဢိူၺ်း ဝၢႆးမႃးႁၢင်ႈလၢႆၼႃႇ တူၺ်းႁၼ်ၸိူဝ်းဢၼ် လုၵ်ႈဢွၼ်ႇမႄႈတႆး ႁႄႉ ႁူဝ်ၸႂ်ပီႈၸၢႆးႁၵ်ႉၼႅၼ်ႈသူ ႁူဝ်ၸႂ်ၸၢႆးႁၵ်ႉသူၼၢင်းၼႆႉ ႁၵ်ႉၼၢင်းတႄႉ မၢဝ်ႇလႄႈၸေႃႇပီႈၵူၼ်းၵႃႈၼၼ်ႉ မီးငိုၼ်းၶမ်းၼမ်ၵေႃႈ မၢဝ်ႇဢမ်ႇလႄႈၸေႃႇပီႈမႂ်းၼႆႉ မီးၼႃႈမီးသူၼ် ၸၢႆးပႆလႆႈသႅင် လႆႈတႅင်ႇၵေႃႈၼေႃႈ ၸၢႆးၶႂ်ႈသီသေ ယွၼ်းၶႅၼ်းၼၢင်းဢိူၺ်း။ ႁူဝ်ၸႂ်ပီႈၸၢႆးႁၵ်ႉသူ ႁူဝ်ၸႂ်ပီႈၸၢႆးႁၵ်ႉၼႅၼ်ႈသူ ႁူဝ်ၸႂ်ၸၢႆးႁၵ်ႉသူၼၢင်းၼႆႉ ႁၵ်ႉၼၢင်းတႄႉ မၢဝ်ႇလႄႈၸေႃႇပီႈၵူၼ်းၵႃႈၼၼ်ႉ မီးငိုၼ်းၶမ်းၼမ်ၵေႃႈ မၢဝ်ႇဢမ်ႇလႄႈၸေႃႇပီႈမႂ်းၼႆႉ မီးၼႃႈမီးသူၼ် ၸၢႆးပႆလႆႈသႅင် လႆႈတႅင်ႇၵေႃႈၼေႃႈ ၸၢႆးၶႂ်ႈသီသေ ယွၼ်းၶႅၼ်းၼၢင်းဢိူၺ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ဢမ်ႇမိူၼ်မၢဝ်ႇလႄႈၸေႃႇၶႃႈၼေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ မေႃသွၼ်ႁူၺ်ႈၸွႆႈ ၸၢႆးမူးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသူၺ်ၶႃႈ မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေၵႂႃႇပုၵ်ႉၸေႃႇမႃးဝႆႉဢေႃႈ။ လႆႈၶႃႈ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလုတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ ၵႂႃႇတီႈမႄႈတႅင်ၼေႃႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉသၼ်ပူလူၺ်း ၼွင်ၵႅဝ် ႁၢင်လူင် ၵႂႃႇတီႈမႃးလႆးသမုၼ်ၽႆးၶႃႈ ၼႃႈၵျွင်းသီသုၽၼ်း ပုၵ်ႉၸေႃႇတီႈၼၼ်ႈၶႃႈ တီႈမႃးလႆးသမုၼ်ၽႆး။ ပီႈၼွင်ႉလွႆဢိၼ်းထၼူၼ်း ပီႈၼွင်ႉၸွမ်တွင်း ၵႂႃႇတီႈၼႃႈၵျွင်း ဝတ်ႉၶူင်ပဝ်ႇၶႃႈ တီႈသႅင်သီတႃၽွၼ်း သႅင်လၢၼ်ႉၶွင်မႄႈတိမ် ၼႃႈၵျွင်း ၶူင်ပဝ်ႇ ႁိမ်းသုမ်ႉၽၵ်းတူၼၼ်ႉၶႃႈ။ ဝၢႆႇၼႃႈၵႂႃႇတၢင်းဢွၵ်ႇ တေယူႇၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတေၵႂႃႇဝဵင်းၵုမ်ၵၢမ် ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းဢေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၶဝ်ႈၵႂႃႇ ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ မိူဝ်ႈၽုၵ်ႈပဵၼ်ဢၢင်ႇၵႃႇ ဝၼ်းၵၢၼ်းတီႈ 15 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 8 လွင် 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇဢေႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇ။ ၵူၺ်းၼႃႇ ပေႃးယူႇဝဵင်းၵဵင်းမႆႇ ၵႂႃႇၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်လႆႈ တီႈၵျွင်းၸေႇတီႇၸဵတ်းယွတ်ႈ။ ဢမ်ႇၼၼ် တေၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ။ ပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင်ၶႃႈဢေႃႈ။ မိူင်းၼၢႆး လၢင်းၶိူဝ်း ၼမ်ႉၸၢင် မွၵ်ႇမႆႇ ပုၵ်ႉၸေႃႇတီႈလၢင်းၶိူဝ်းၶႃႈၼႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွင်းမႄးမူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇတီႈတၢင်ႉယၢၼ်းဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်။ ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉ တၢင်းမိူင်းတႆးၼေႃႈ တႆႈပႅတ်ႇသွၵ်ႈၵျႃႇ ဝၼ်းသုၵ်း တီႈ 25 တႆႈဢဝ်ၸူၵ်ႈဢဝ်လၢပ်ႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 16 လိူၼ် 8 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉၶႃႈ။ ၵူၺ်းၼႃႇ ဢင်ႇၵႃႇဝၼ်းၵၢၼ်း တီႈ 15 မိူဝ်ႈၽုၵ်ႈ ပဵၼ်ဝၼ်းပႅတ်ႈၶွင်လိူၼ်ၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းလႄႈ ဢင်ႇၵႃႇၶိူဝ်းတႆး ဢမ်ႇလႄႇၵၼ် တေၸႃႉသိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပၢႆဢမ်ႇပေႃး တၢင်းတီႈဢမ်ႇလီ တူၵ်းသႂ်ႇတီႈၽႆးပႃး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်လႄႈ ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး ပီႈၼွင်ႉႁဝ်းၶႃႈ တေလႆႈလူႉႁၢႆတၢႆပႅတ်ႈၵၼ်ၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းတေၸႃႉသိုဝ်ႉမႆႉ မႆႉႁူဝ်ႉမႆႉႁိူၼ်းမႆႉႁေႃ မႆႉပႅၼ်ႈမႆႉၽၢၵ်ႇ ၵေႃႈယဝ်ႉ ဢမ်ႇလီႁဵတ်းၶႃႈၼေႃႈ။ ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃးမႃးလဵင်ႉ ၸိုဝ်ႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႇလူင်းၼႃႈၵၢၼ်မႂ်ႇပႃး ၸိူဝ်းၸႃႉၵဵဝ်ႇၸႃးၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ဢမ်ႇလီတေၸႃႉၵူဝ်းၵႆႇၽႆးၸပ်းတဵၼ်းတႆႈ ႁႂ်ႈတႆႈပွၵ်ႈတႃႇႁူး ဝၼ်းပုတ်ႉ တီႈ 16 ၶႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီၶၢဝ်သီလိူင် သီၽိူၵ်ႇၼေႃႈ ၼုင်ႈၶူဝ်းလဵင်းသီၶွင်ႇ သီလႅင် သီၶဵဝ် မုၼ်ထဝ်ႈမုၼ်ၼုမ်ႇ သွမ်ႇထဝ်ႈသွမ်ႇၼုမ်ႇၶႃႈ။ ဢွၼ်တၢင်းတီႈတေဢွၵ်ႇႁိူၼ်းၵေႃႈ ၵိၼ်ၼမ်ႉသၢမ်ဢိုၵ်း ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ ဢင်ႇၵႃႇတီႈ 15 သိုဝ်ႉၸူၵ်ႈသိုဝ်ႉလၢပ်ႈၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ။ ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း မိူဝ်ႈလႆႈၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈၵူမ်ႈၵွမ်ႈၼွမ်းဝႆႈ လႆႈၽႆးၸပ်းတဵၼ်းတႆႈ လႆႈသူးတွင်းထိုင် ဢထိထၢၼ်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းၼၼ်ႉၵေႃႈ ၸဝ်ႈလႆႈႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸႃးတီႈႁဝ်းပၢတ်ႈထၼႃႇၼၼ်ႉ ႁူပ်ႉထူပ်းၺႃးယဝ်ႉၼႆၵေႃႈ လႆႈၸႂ်ၸၢမ်ႁၢပ်ႇၶၢမ်ႇဢဝ် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ၵေႃႈ ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း သေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဝၼ်းၵၢတ်ႇၼႃႇဝွၼ်း ယၢမ်းဝၼ်းၵေႃႈလွႆလူင်းပဵင်း ယၢမ်းတႆးဝဵင်းၶဝ်လူင်းမႃး မႃးၵႃႉၶၢႆၶူဝ်း ၵၢတ်ႇၼႃႇဝွၼ်း ၵၢတ်ႇၼႃႇဝွၼ်း။ ၼႂ်းၵၢတ်ႇၼႃႇဝွၼ်း ၵႂၢမ်းသိုဝ်ႉၵႂၢမ်းၶၢႆမေႃပၼ် ယၢမ်းဝၼ်းၶႂ်ႈသမ်ႉ 10 မူင်း ၶိုၵ်ႉသဵတ်ႈၵၼ် ၼႂ်းၵၢတ်ႇၼႃႇဝွၼ်း ၵၢတ်ႇၼႃႇ